မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆလူင်ထႅင်ႈယဝ်ႉၶႃႈ။ မီးၵူၼ်းလူႉသဵင်ႈသၢႆၸႂ် ယဝ်ႉၵေႃႈ တိူဝ်ႉၶိုၵ်ႉ တင်းၼမ်တင်းလၢႆၼႆၶႃႈဢေႃႈ။ လွင်ႈတၢင်းငဝ်ႈငႃႇမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ငဝ်ႈငႃႇလွင်ႈတၢင်းမၼ်းၼႆႉတႄႉၵေႃႈၼႆ ၵိူတ်ႇၶိုၼ်ႈၽွင်းၵၢင်ၼႂ်ၸဝ်ႉ ဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းပၢႆ 34 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ တီႈမိူင်းၶူဝ်လမ်ပီယႃးၶႃႈ။ သုၼ်ၵၢင်မၼ်းၼႆႉ ယူႇတီႈႁိမ်းႁွမ်း ဝဵင်းသၢၼ်ႁူဝ်ႇသေႇ ရီႇဢူဝ်ႇပၼ်ႇမႃႇ ၼႂ်းၸႄႈတွၼ်ႈသူဝ်ႇၵူဝ်ႇ တၢင်းပွတ်းဝၼ်းတူၵ်းၶွင်မိူင်းၶူဝ်လမ်ပီယႃးၼႆဢေႃႈ။ ႁႅင်းသၼ်ႇမၼ်းၼႆႉၶႃႈၼႃႇ ႁပ်ႉႁူႉထိုင် ၼင်ႇႁၢဝ်ႈႁႅင်းပတ်းပိုၼ်ႉတူဝ်မိူင်းၶူဝ်လမ်ပီယႃးၶႃႈ။ ႁူမ်ႈပႃးထိုင်မိူင်းယႂ်ႇ မိူၼ်ၸိူင်ႉၼင်ႇ ဝဵင်းလူင် ပူဝ်ႇၵူဝ်ႇတႃႇ၊ မေႇတေႇယိၼ်ႇ၊ ၵႃႇလီႇ လႄႈ မႃႇၼီႇသႃႇလဵတ်ႉၼႆႉ။ ၼွၵ်ႈလိူဝ်သေၼၼ်ႉယဝ်ႉၼႆႉ ယင်းလႆႈႁပ်ႉႁူႉ လႆႈထိုင်မိူင်းႁိမ်းႁွမ်း မိူၼ်ၸိူင်ႉၼင်ႇ ဢေႇၵႂႃႇတေႃႇ လႄႈ ဝေႇၼေႇသုဢေးလႃး လႄႈ ၸိူဝ်းၼႆႉပႃးၼႆၶႃႈ။ တွၼ်ႈတႃႇၸိုဝ်ႈဝဵင်းၼႆႉ ပေႃးၶႃႈဢွၵ်ႇသဵင်ၽဵၼ်ႈၼႆႉ ၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉသွင်ၶႃႈ လွင်ႈလူႉလွင်ႈသုမ်းၼႆၼေႃႈ။ ဢိင်ၼိူဝ်ပိူင်ပဵၼ်ၼႂ်းပွၵ်ႈၵမ်းၼႆႉသေၵေႃႈ လႆႈႁူႉဝႃႈ တေႃႇထိုင်မိူဝ်ႈၶမ်ႈဝႃးၵၢင်ၶိုၼ်းလိုၵ်ႉ မွၵ်ႈၸမ်တဵင်ႈၶိုၼ်းၼႆႉၶႃႈၼႃႇ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ 40 ထိုင် 70 ၵေႃႉၼႆၶႃႈဢေႃႈ။ သဵၼ်ႈသၢႆမၢႆၼႆႉတႄႉၵေႃႈ မိူၼ်ႁၢင်ႈၽိူမ်ႉၶိုၼ်ႈယူႇတိၵ်းတိၵ်း ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တိုၵ်ႉၸွမ်းႁႃၵူၼ်းယူႇတိၵ်းတိၵ်းၼႆၶႃႈ။ မိူဝ်ႈၼႆႉၵၢင်ၼႂ်ၵေႃႈ သဵၼ်ႈမၢႆၼႆႉ ၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းမီးပႃးၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းၸိူဝ်းၼႆႉ တင်းၼမ်တင်းလၢႆၶႃႈ။ ႁိူၼ်းတိုၵ်းလႆႈလူႉၵွႆၵွၼ်ႇပင်း မိူၼ်ၸိူင်ႉၼင်ႇတီႈဝဵင်းၵႃလီၼႆႉၼႃႇ မီးႁိူၼ်းတိုၵ်းလူင်ၵွၼ်ႇပင်းလူင်းမႃးၼႆႉ မွၵ်ႈ 20 တီႈၶႃႈ။ လႄႈယင်းမီးၵူၼ်းတီႈဢၼ်ၶၢင်ႉၶမ်ဝႆႉယူႇတႂ်ႈႁိူၼ်းတိုၵ်းလႄႈ ၸိူဝ်းၼႆႉၼႆႉ တင်းၼမ်။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉဢွၼ်ၵၼ်ၶုတ်း တိုၵ်ႉဢွၼ်ၵၼ်ၸွမ်းႁႃယူႇတိၵ်းတိၵ်းၼႆၼေႃႈ။ ၶုတ်းငၢင်ႉႁႄႉၵေႃႈ ပေႃးဝႃႈမၼ်းတဵင်သႂ်ႇၼၼ်ႉၼႃႇၼႃႇ။ မိူၼ်ၸိူင်ႉၼင်ႇတီႈဝဵင်းမႃႇၼီႇသႃႇလဵတ်ႉၼႆႉ ဢၼ်ၼႆႉသမ်ႉမီးႁိူၼ်းယေးလႄႈႁိူၼ်းတိုၵ်းၼႆႉ လႆႈလူႉၵွႆၵႂႃႇ တင်းၼမ်မၼ်းၼႆႉ မွၵ်ႈ 20 လင်ပၢႆၶႃႈ။ တီႈဝဵင်းၵိပ်ႉတူဝ်ႇ လႄႈတင်းဝဵင်းပေႇရေႇရႃႇၼႆႉ ဢၼ်ၼႆႉသမ်ႉၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈႁၢဝ်ႈႁႅင်းတေႃႇႁိူၼ်းယေးလႄႈ ၸိူဝ်းၼႆႉၶႃႈ။ ၵူၺ်းၵႃႈလၢႆလင်တႄႉ ဢမ်ႇလႆႈႁူႉတီႈဝဵင်းၼႆႉၶႃႈၼႃႇ။ ၽွၼ်းတုမ်ႉယွၼ်ႈတေႃႇသဵၼ်ႈတၢင်းသၢႆတၢင်းၶႃႈ။ တၢင်းၾၢႆႇလူင်ပွင်ၸိုင်ႈ လႆႈသင်ႇၵိုတ်းလွင်ႈ ဢွၵ်ႇၶၢဝ်းတၢင်း ပေႃးယဝ်ႉၵေႃႈ ပိၵ်ႉၵႂၢင်ႈႁိူဝ်းမိၼ် လၢႆလၢႆဝဵင်းၼေႃႈ။ ဢမ်ႇဝႃႈတေပဵၼ်တီႈဝဵင်း ပေႇရေႇရႃႇ၊ မႃႇၼီႇသႃႇလဵတ်ႉ၊ ၵိပ်ႉတူဝ်ႇ လႄႈ ဢႃႇမေႇၼီးယႃး လႄႈ ၸိူဝ်းၼႆႉ ၸူဝ်ႈၶၢဝ်းၶႃႈ ပိူဝ်ႈတႃႇၵူတ်ႇထတ်းလွင်ႈလွတ်ႈၽေး ယဝ်ႉၵေႃႈ ၵူတ်ႇထတ်းတူၺ်း ရၼ်းဝေး ပႃးၸဵမ် ဢၼ်ပဵၼ်ႁူင်း ၵူၼ်းဢွၵ်ႇၶၢဝ်းတၢင်းၼႆႉၶႃႈၼေႃႈ တီႈဢၼ်ပိူၼ်ႈႁဵတ်းဝႆႉ တီႈဢၼ်ၵူၼ်းဢွၵ်ႇၶၢဝ်းတၢင်းၶဝ် ပိူၼ်ႈမႃးၼင်ႈပၢႆႉႁႃႉ မႃးၶိုၼ်ႈႁိူဝ်းမိၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ဝႃႈၸွင်ႇလႆႈႁပ်ႉၽွၼ်းတုမ်ႉယွၼ်ႈၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ။ လွင်ႈၸွႆႈထႅမ်ပဵၼ်ႁိုဝ်ၽွင်ႈ ဝဵင်းယႂ်ႇလၢႆလၢႆတီႈၶႃႈၼေႃႈ ၵေႃႈလႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢွၵ်ႇတီႈႁိူၼ်းတိုၵ်းဝႃႈ ႁိူၼ်းဝႃႈသင်ဝႃႈ ၸိူဝ်းၼႆႉၼႆၶႃႈ ပိူဝ်ႈတႃႇႁႄႉၵင်ႈၽေး ဢၼ်တီႈတေၸွမ်းမႃး ဢၼ်ၶဝ်ႁွင်ႉဝႃႈ aftershock ၽႅၼ်ႇလိၼ်ဝႆၵမ်းလိုၼ်း ႁဵတ်းၸိူင်ႉၼႆဢေႃႈ။ တီႈဝဵင်းပူဝ်ႇၵူဝ်ႇတႃႇၼႆႉၼႆႉ ယူႇတီႈၽူႈယႂ်ႇၵူၼ်းလူင်ၶႃႈၼေႃႈ ၵေႃႈလၢတ်ႈဝႃႈ ၼႂ်းပိုၼ်ႉတီႈဝဵင်းလူင်ၼႆႉ ႁပ်ႉႁူႉႁႅင်းသၼ်ႇဝႆၼႆႉ လႆႈၼင်ႇတႅၵ်ႇလႅင်းၶႃႈ။ ၵူၺ်းၵႃႈဝႃႈ ယင်းဢမ်ႇပႆႇလႆႈႁပ်ႉႁူႉ လွင်ႈတၢင်းလၢႆးႁူဝ်ယွႆႈယႅမ်ႉ ၵဵဝ်ႇၵပ်းလူၺ်ႈလွင်ႈၽွၼ်းတုမ်ႉယွၼ်ႈ ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸွႆႈထႅမ်ၽေးၶႃႈ ၵေႃႈလႆႈႁူမ်ႈၵၼ်လၢႆၾၢႆႇ ၸိူင်ႉၼႆၶႃႈၼႃႇ။ ဢမ်ႇဝႃႈတေပဵၼ်ႁွင်ႈၵၢၼ်ၾၢႆႇလွင်ႈၸတ်းၵၢၼ်ၽေး မိူင်းၶူဝ်လမ်ပီယႃး UNGRD ႁူမ်ႈပႃးထိုင်ၾၢႆႇၸွႆႈထႅမ်ၽေး ဢၼ်လူင်းမႃးတီႈဝဵင်းမေႇတေႇယိၼ်း လႄႈတင်း ပူဝ်ႇၵူဝ်ႇတႃႇၼႆႉ ႁူမ်ႈၵၼ်ႁဵဝ်ႇၵေႃႈ ႁႃလၢႆးတၢင်း ႁႃၶိူင်ႈမႆႉၶိူင်ႈမိုဝ်းဝႃႈသင်ဝႃႈ ၸိူင်ႉၼႆၼႆႉ လူင်းပိုၼ်ႉတီႈၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ၶၢင်ႉၶမ်ဝႆႉယူႇတီႈတႂ်ႈႁိူၼ်းတိုၵ်းဝႃႈသင်ဝႃႈ ၸိူင်ႉၼၼ်ဝႆႉယူႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ တၢင်ႇဝႆႉၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်ၼေႃႈ ပီႈၼွင်ႉၼေႃႈ။ ၵေႃႈ ၽေးသၽႃႇဝဢၼ်ဝႃႈၼႆႉၼေႃႈ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်း။ ဢလူဝ်ႇ ဢၵျွင်းဝႃႈ ၽေးၽႅၼ်ႇလိၼ်ဝႆၼႆႉ မၼ်းလီၵူဝ်တၢၼ်ႇၼႆၼေႃႈ ပီႈၼွင်ႉၼေႃႈ။ မိူၼ်ၸိူင်ႉၼင်ႇ ႁိူၼ်းတိုၵ်းသုင်သုင်လႄႈ ၸိူင်ႉၼႆၼေႃႈ ပေႃးဝႃႈၽႅၼ်ႇလိၼ်ဝႆ မၼ်းၵူၼ်ႇပင်းလူင်းမႃးၼႆၼႃႇ ၵူၼ်းမၢင်ၸိူဝ်းၼႆႉ ပိူၼ်ႈၵေႃႈလႅၼ်ႈလူင်းမႃး ဢမ်ႇတၼ်းလႆႈၼၼ်ႉၼႃႇၼေႃႈ။ ဢူဝ်း ထွမ်ႇၶၢဝ်ႇယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၼႃႇ ပိူၼ်ႈလႄႇၵၼ်ႁိူၼ်းတိုၵ်းသုင်သုင်ၼေႃႈ ပီႈၼွင်ႉၶႃႈ ၸွင်ႇယၢမ်ႈဝူၼ်ႉၶႃႈ။ မၢင်ၸိူဝ်းၼႆႉ မီးၵႂၢမ်းၾၼ်ၶႃႈၼေႃႈ မီးယိူင်းဢၢၼ်းဝႃႈ ဢလူၺ်း ပေႃးဝႃႈဝၼ်းၼိုင်ႈ ၵဵပ်းႁွမ်တွမ်ၸူးငိုၼ်းတွင်းလႆႈ ၶႂ်ႈမီးႁွင်ႈ မိူၼ်ၸိူင်ႉၼင်ႇ ၶွၼ်ႇတူဝ်ႇဢႃႇ ယူႇၼိူဝ်ၸၼ်ႉသုင် ၸၼ်ႉ 7 ၸၼ်ႉ 8 ၸၼ်ႉ 10 ၸၼ်ႉ 12 လႄႈ ၸိူင်ႉၼႆၼေႃႈ။ ႁိူၼ်းတိုၵ်းမၢင်တိုၵ်းၼႆႉၵေႃႈ မီးပဵၼ်လၢႆသိပ်းၸၼ်ႉ ႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇတူၺ်းဝိဝ်းသၽႃႇဝတၢင်းႁၢင်ႈလီဝႃႈ ၸင်ႇဝႃႈႁဵတ်းၼႆ။ ၵူၺ်းၵႃႈဝႃႈ လင်လင်မႃးၼႆႉ ၵႆႉၵႆႉလႆႈငိၼ်းၶၢဝ်ႇငၢဝ်း ၽႅၼ်ႇလိၼ်ဝႆဝႃႈ ၸင်ႇဝႃႈၸိူင်ႉၼႆႁေၵေႃႈ မၢင်ၸိူဝ်းၼႆႉ ပိူၼ်ႈၵေႃႈဝႃႈ ဢလူၺ်း မီးႁိူၼ်းၸၼ်ႉသွင်ၸၼ်ႉ ယူႇၼႂ်းဝၢၼ်ႈၼႂ်းႁၢင်ႈဢႃႇ တိူဝ်းပွတ်ႇၽႆးဢုၼ်ႇၸႂ် ၼွၼ်းလပ်းၾၼ်လီဢႃႇၼႆၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁိူၼ်းၸၼ်ႉလဵဝ်ၼႆၶႃႈၼႃႇ ပေႃးဝႃႈၽႅၼ်ႇလိၼ်ဝႆၼႆၵေႃႈ မၼ်းတိုၵ်ႉၶိုၵ်ႉၵေႃႈ မၼ်းပေႃးတိုၵ်ႉၶိုၵ်ႉႁႅင်းၶႃႈၼေႃႈ။ မၼ်းလီၵပ်းလီတႅၵ်ႇ မၼ်းၵူၼ်ႇပင်းၼႆၵေႃႈ မၼ်းၵေႃႈဢမ်ႇၸႂ်ႈဝႃႈၼၵ်းလူင်လၢင်ၵႃႈႁိုဝ်ၼႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးဝႃႈပဵၼ်လၢႆသိပ်းၸၼ်ႉၼႆ ဢလူဝ်ႇလူဝ်ႇဝႃႈ ပီႈၼွင်ႉၶႃႈ တူၺ်းၶႃႈလူး ၵူၼ်းတီႈဢၼ်မီးတၢင်းၼႂ်းမၼ်း တေပဵၼ်ႁိုဝ် ႁဵတ်းၸိူင်ႉၼႆၼေႃႈ။ ပေႃးဝႃႈပဵၼ်ႁိူၼ်းၶႃးႁိူၼ်းမႆႉ ၸိူင်ႉပၢၼ်မိူဝ်ႈၵူႈပွၵ်ႈၼႆႉ ၶႅၼ်းလွတ်ႈၽေးၶႃႈၼႃႇ လွတ်ႈၽေးၽႅၼ်ႇလိၼ်ဝႆၶႃႈၵေႃႈၼေႃႈ ႁဝ်းဝႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉ ယွတ်ႈၼွမ်ႉဢိၼ်ႇၶႃႈ ၶႃႈဢမ်ႇလႆႈဢဝ်ႁၢင်ႈၼႄပႃးၼႆၶႃႈၼေႃႈ။ ၵေႃႈပဵၼ်ႁၢင်ႈၸွမ်ၽွင်းလူင်မိူင်းထႆးၼႆၶႃႈ လၢတ်ႈၵဵဝ်ႇၵပ်းလူၺ်ႈလွင်ႈ ၵူၼ်းတီႈဢၼ်ဢွၵ်ႇပၼ်ဝတ်းဝႂ်ထႆး တီႈၵူၼ်းၼွၵ်ႈမိူင်း မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢႆးဢၼုထိၼ်း ၶျၢၼ်းဝီႇရၵုၼ်း ၸွမ်ၽွင်းလူင်မိူင်းထႆး လႄႈ ပဵၼ်ပႃးၽွင်းလူင်ၾၢႆႇၼႂ်းမိူင်း လၢတ်ႈဝႃႈ လၢတ်ႈတီႈသိုဝ်ႇၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ၵူၼ်းၼွၵ်ႈမိူင်းလႆႈႁပ်ႉဝႂ်ထႆးၼႆၶႃႈ။ ဢၼ်ၼႆႉၵေႃႈ တေမီးလွင်ႈၶဵင်ႈၶႅင်ၵူတ်ႇထတ်းယူႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မၢင်ၸိူဝ်းတီႈဢၼ်လႆႈႁဵတ်းလႆႈသၢင်ႈၵႂႃႇၼၼ်ႉၼႆၵေႃႈ လႆႈၶပ်းၶိုင်ပတ်းတူတ်ႈတၢမ်ႇၵႂႃႇယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ ပေႃးယဝ်ႉၵေႃႈ လၢတ်ႈၼႄတူဝ်ယၢင်ႇပိူင်တႅၵ်ႈမၼ်းပႃး တီႈၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႂ်ႇၶႃႈ ဢၼ်ပဵၼ် ပလၢတ်ႇဢမ်းၽိူဝ်းၵေႃႉၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼူမ်ၵႂၼ်းၾႆး ႁႅဝ်ၵေႃႈ ႁဵတ်းတီႈတူဝ်ၸဝ်ႈၵဝ်ႇၵႂႃႇၼႆ ဢၼ်ၼႆႉၵေႃႈၼႆ ႁႂ်ႈႁၼ်ထိုင်ဝႃႈ မီးလွင်ႈပၼ်တူတ်ႈတၢမ်ႇၼင်ႇႁၢဝ်ႈႁႅင်းတႄႉတႄႉဝႃႈဝႃႈ ထိုင်တီႈၶဝ်ၼၼ်ႉ ႁၼ်ဝႃႈတၢင်းၽိတ်းၼၼ်ႉ မၼ်းႁၢဝ်ႈႁႅင်းၼႃႇၼႆသေ ၸင်ႇလႆႈၼႄၾၢင်ႁၢင်ႈလွင်ႈဝႃႈ ယႃႇပေႁဵတ်းလွင်ႈၸိူင်ႉၼႆၼႆၶႃႈ။ လႆႈတွင်ႈလႆႈထၢမ်တၢင်းၾၢႆႇၽွင်းငမ်းႁႅဝ်ၵေႃႈ လႆႈႁူႉဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၶဝ်ၼႆႉထိုင်ၶၼ်ႈတီႈႁဵတ်းတီႈတူဝ်ၸဝ်ႈၵဝ်ႇ ၼူမ်ၵႂၼ်းၵႂႃႇၸိူင်ႉၼၼ်လႃႇၼႆၼေႃႈ။ ၵေႃႈမီးယူႇလၢႆလၢႆဢမူႉၼႆၼေႃႈ။ တေလႆႈဝႃႈၸိူင်ႉႁိုဝ် ပေႃးဝႃႈမႃးႁူမ်ႈသွၼ်သွၼ်ယဝ်ႉၵေႃႈ တၢမ်ႇၼႆႉၼႃႇ မၼ်းတႅမ်ႇလူးသေ 400 ပီ ႁဵတ်းၼႆ ၵွပ်ႈၼၼ်လႄႈ ၵေႃႈဝူၼ်ႉၼမ်ၶမ်ၸႂ်ၼႃႇသေၼႆ ထိုင်တီႈပေႃးလႆႈႁဵတ်းၵႂႃႇၸိူင်ႉၼၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢမ်ႇၶႂ်ႈႁၼ်ၽူႈလႂ်ၽႂ်ႁဵတ်းၸိူင်ႉၼၼ်ၼႆ ၵွပ်ႈၼၼ်လႄႈ ၵေႃႈႁူၺ်းသူၼ်းထိုင်ၶႃႈၵၢၼ်ၶုၼ် ၵူႈပႃႈၵူႈၾၢႆႇ ယႃႇပေႁဵတ်းလွင်ႈတီႈဢၼ်ဢမ်ႇၸွမ်းပိူင် ႁႂ်ႈလႆႈသိုဝ်ႈသႂ်တေႃႇၼႃႈတီႈၵၢၼ်ငၢၼ်းတူဝ်ၸဝ်ႈၵဝ်ႇၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၼႆဢေႃႈ။ ဢေႃႈၶႃႈ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။